မိူဝ်ႈပီ 1068 ၶုၼ်ၶမ်းၶဵၼ်ႇၾႃႉ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်တင်း ၶိင်းၸဝ်ႈမွၼ်းလႃႇၶဝ် တဝ်ႉငႃးလူမ်းၼၼ်ႉယဝ်ႉ။ ၶုၼ်ၶမ်းၶဵၼ်ႇၾႃႉ ၼွၼ်းၽေးယဝ်ႉ လုၵ်ႈၸၢႆးမၼ်း ၶုၼ်တႃႇၵႃႇ ၶိုၼ်ႈပုတ်ႈပဵၼ်ၸဝ်ႈၾႃႉမိူင်းမိတ်ႈယဝ်ႉ။ ၶုၼ်တႃႇၵႃႇ ၼွၼ်းၽေးယဝ်ႉ လုၵ်ႈမၼ်း ၶုၼ်ၵုမ်း ၶိုၼ်ႈပုတ်ႈ။ ၶုၼ်ၵုမ်း မီးမေး 100 ၵေႃႉ ဢမ်ႇမီးလုၵ်ႈသေၵေႃႉ။ ၵူဝ်သၢႆသိုပ်ႇ ၶိူဝ်းၶုၼ်မိူင်းမိတ်ႈၶၢတ်ႇလႄႈ ၶႂ်ႈမီးလုၵ်ႈၸၢႆးၼႅၼ်ႇၼႆယဝ်ႉ။ ထိုင်မႃးၶိုၼ်းၼိုင်ႈ ၶုၼ်ၵုမ်း ၾၼ်ႁၼ် ၵူၼ်းထဝ်ႈ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်ၵေႃႉၼိုင်ႈ လၢတ်ႈႁႂ်ႈဢွၼ်ၶႃႈဝၢၼ်ႈၵူၼ်းမိူင်း ၵႂႃႇႁဵတ်းပွႆးတီႈၽင်ႇၼမ်ႉၵဵဝ် တေမီးမၢၵ်ႇၶမ်းႁူၺ်ႇၼိုင်ႈ လွင်ႈမႃးၸွမ်းၼမ်ႉ။ ၼႂ်းၵႃႈမေးၼၢင်းတင်းလၢႆၼၼ်ႉ ၽႂ်လႆႈၵိၼ်မၢၵ်ႇၼၼ်ႉၵေႃႈ တေလႆႈလုၵ်ႈၸၢႆးၼႆယဝ်ႉ။ ဝၢႆးၾၼ်ယဝ်ႉ ၶုၼ်ၵုမ်းၸူဝ်းဢဝ်မေးၼၢင်းလုမ်းလၢင်း မူးမၢတ်ႈၽွင်းမိူင်း ၸိူင်ႉၵွင်ႁၢမ်ဢမူႉထၢၼ်း ၶႃႈဝၢၼ်ႈၵူၼ်းမိူင်း ၵႂႃႇႁဵတ်းပွႆးႁိမ်းၽင်ႇၼမ်ႉၵဵဝ်။ တင်ႈဢဝ်တႄႇႁဵတ်းပွႆးၼၼ်ႉ ၾူၼ်လူင်လူမ်းလူင် ဢမ်ႇထၢတ်ႇဢမ်ႇဝၢႆး တူၵ်းယူႇၵူႈဝၼ်းၵူႈၶိုၼ်း။ သွၼ်းၾူၼ်သွၼ်းလူမ်း ႁဵတ်းပွႆး 7 ဝၼ်း 7 ၶိုၼ်းယဝ်ႉၵေႃႈ ဢမ်ႇလႆႈႁၼ်မၢၵ်ႇသင်လွင်ႈမႃး ၼမ်ႉၼွင်းၶိုၼ်ႈယူႇၵူႈၶၢဝ်း ဢမ်ႇပေႉပႂ်ႉလႆႈယဝ်ႉလႄႈ ၶုၼ်ၵုမ်း ဢွၼ်မေးၼၢင်းလုမ်းလၢင်းမိူဝ်းၶိုၼ်းယဝ်ႉ။ ၼႂ်းမေးၼၢင်း 100 ၵေႃႉၼၼ်ႉ ၼၢင်းယုမ်ႉသွႆႈဢမ်ႇမိူဝ်း ဢွၼ်ၸိူင်ႉမၼ်းၼၢင်း သိုပ်ႇပႂ်ႉဝႆႉယူႇ။ ထႅင်ႈဝၼ်းၼိုင်ႈ ၽွင်းတွင်ႉမႆႈယူႇၼၼ်ႉ မၢၵ်ႇလိူဝ်ႇလုၵ်ႈၼိုင်ႈ လွင်ႈၼမ်ႉမႃးလႄႈ ႁႂ်ႈၸိူင်ႉမၼ်းၼၢင်းၵဵပ်းပၼ်။ ဝၢႆးသေၵိၼ်မၢၵ်ႇလိူဝ်ႇယဝ်ႉ ပႂ်ႉထႅင်ႈ 2 ဝၼ်းၵေႃႈ ဢမ်ႇမီးမၢၵ်ႇသင်လွင်ႈမႃးထႅင်ႈ။ ဢမ်ႇသိုပ်ႇပႂ်ႉယဝ်ႉသေ ဢွၼ်ၵၼ်မိူဝ်းၶိုၼ်း။ ဢမ်ႇႁိုင်ဢမ်ႇၼၢၼ်း ၼၢင်းယုမ်ႉသွႆႈ ၸပ်းသၼ်ႇထေႇမႃးတႄႉယဝ်ႉ။ ၶုၼ်ၵုမ်းၸူမ်းၼႅၼ်ႇ ယုၵ်ႉၶိုၼ်ႈပဵၼ်ၼၢင်းတိုဝ်းၸုမ်ႈလူင်မိူင်းမိတ်ႈၵမ်းလဵဝ်။ ၼၢင်းယုမ်ႉသွႆႈ ၶိုၼ်ႈပဵၼ်ၼၢင်းတိုဝ်းၸုမ်ႈယဝ်ႉလႄႈ ၸပ်းသၼ်ႇထေႇၼၼ်ႉ ပဵၼ်မႃးလွင်ႈတၢင်းမေးၼၢင်းၶုၼ်ၵုမ်းၵမ်ႈၽွင်ႈ။ သီႇၵႄႉသႄႉသွမ်းယဝ်ႉ ႁူမ်ႈၵၼ်ဢၢၼ်းပွင်ၵူတ်ႉသႂ်ႇလႄႈ ႁဵတ်းၵဵင်ႈႁၵ်ႉသႃလုမ်းလႃးၸွႆႈထႅမ်သေ ႁႃတၢင်းၶဝ်ႈဢိူမ်ႈၸမ်မၼ်းၼၢင်းယူႇယဝ်ႉ။ ပီ 1247 သၼ်ႇထေႇၵႄႇယဝ်ႉလႄႈ မိူဝ်ႈၼၢင်းယုမ်ႉသွႆႈ ၸမ်တေႁၼ်ၼႃႈလုၵ်ႈၼၼ်ႉ မိူၼ်ႁၢင်ႈမႆႈၸႂ်ၼႅၼ်ႇသေ ၼၢင်းၵူတ်ႉၶဝ်ယွၼ်းႁပ်ႉလုမ်းလႃးႁင်းၵူၺ်း ၵူဝ်မီးလွင်ႈသုယုမ်ႈဢူၼ်ၵဝ်းၼႆသေ ၼၢင်းၵူတ်ႉၸိူဝ်းၼၼ်ႉ ဢမ်ႇပၼ်ၽႂ်ၶဝ်ႈၸမ်ႁွင်ႈႁေႃၼၢင်းယုမ်ႉသွႆႈ။ ၼၢင်းယုမ်ႉသွႆႈ တွင်ႉၸဵပ်းလၢႆဝၼ်းယဝ်ႉသေ ၽွင်းတဵင်ႈၶိုၼ်းၼိုင်ႈ ၵိူတ်ႇလဵင်ႉမႃးလုၵ်ႈၸၢႆးယဝ်ႉ တွင်ႉၸဵပ်းမႃးႁိုင်ၼႅၼ်ႇလႄႈ ၵိူတ်ႇယဝ်ႉၵေႃႈ ၸွပ်ႇလိူတ်ႈလိုမ်းတူဝ်ၵႂႃႇ။ ၼၢင်းၵူတ်ႉၶဝ် ၼႅတ်ႈဢဝ်လုၵ်ႈဢွၼ်ႇပၼ်ၸိူင်ႉၶဝ်သေ သင်ႇဢဝ်ၵႂႃႇယဵပ်ႇၼႅၼ်ႈ ၶိုတ်းတၢႆပႅတ်ႈၵမ်းလဵဝ်ယဝ်ႉ။ မိူဝ်ႈႁူႉတူဝ်ၽိုၼ်ႉၶိင်းမႃးလႄႈ ထၢမ်ႁႃလုၵ်ႈၼၼ်ႉ ၼၢင်းၵူတ်ႉၶဝ်ဝႃႈ ဢမ်ႇၵိူတ်ႇလဵင်ႉပဵၼ်ၵူၼ်းမႃး ၵွၼ်ႈလိူတ်ႈဢွၵ်ႇမႃးၵူၺ်းၼႆသေ ဢဝ်ၽႃႈဢွမ်ႈပူၵ်ႉၵွၼ်ႈလိူတ်ႈၼႄ တူၵ်းၸႂ်လိူတ်ႈတိုၼ်ႇသေ ၼၢင်းယုမ်ႉသွႆႈ ၼွၼ်းၽေးၵႂႃႇၵမ်းလဵဝ်ယဝ်ႉ။ ၸိူင်ႉၵေႃႉဢၼ်ဢဝ်လုၵ်ႈဢွၼ်ႇၵႂႃႇပႅတ်ႈၼၼ်ႉ လႆႈဢဝ်ၵႂႃႇမႅၼ်ႈၽွင်းလိုၵ်ႉမိုတ်းသေ ႁိမ်ၼႅတ်ႈၵူဝ်ႁႄၼႅၼ်ႇလႄႈ ဢမ်ႇယိုၼ်ႈယွၼ်ႈ ဢဝ်ယဵတ်ႈယွတ်ႈဝႆႉၼႂ်းယုမ်းယဝ်ႉ မိူဝ်းၶိုၼ်း။ ၾႃႉပၢင်ႇမိူင်းလႅင်းမႃးယဝ်ႉၵေႃႈ ၼၢင်းၵူတ်ႉၶဝ် ပွႆႇၵူၼ်းၸွမ်းဢဝ်ၶၢဝ်ႇ ႁူႉဝႃႈလုၵ်ႈဢွၼ်ႇဢမ်ႇတၢႆလႄႈ ၸိူဝ်းၼၼ်ႉလႆႈၶၢမ်ႇတႅပ်း ၸိူင်ႉၼၼ် လႆႈၶၢမ်ႇတႅပ်းပႅတ်ႈၵမ်းလဵဝ်ယဝ်ႉ။ ၼၢင်းၵူတ်ႉၶဝ် ဢဝ်လုၵ်ႈဢွၼ်ႇပၼ်ဢၢႆႈလဵင်ႉဝူဝ်းသေ ၸႂ်ႉႁႂ်ႈပွႆႇဝူဝ်းယဵပ်ႇတၢႆထႅင်ႈ။ ဢၢႆႈလဵင်ႉဝူဝ်း ဢဝ်ၵႂႃႇဝႆႉၼိူဝ်တၢင်းဝူဝ်းဢွၵ်ႇၶွၵ်ႈၼၼ်ႉယဝ်ႉ။ ဝၢႆးသေဝူဝ်းဢွၵ်ႇၵႂႃႇမူတ်းယဝ်ႉ ဝူဝ်းမႄႈတူၼ်ၶွၵ်ႈတူဝ်ၼိုင်ႈ ၼွၼ်းၵွတ်ႇလုၵ်ႈဢွၼ်ႇၼၼ်ႉသေ ပၼ်လုတ်ႇၼူမ်းမၼ်းဝႆႉယူႇလႄႈ ဢၢႆႈလဵင်ႉဝူဝ်းသွၼ်ႇဝႃႈ လုၵ်ႈဢွၼ်ႇၼႆႉ မီးၽုင်းမုၼ်လႄႈ ဝူဝ်းလုမ်းလႃးဝႆႉယဝ်ႉ။ ၵဝ်မိူၵ်ႈၼိူဝ်မၼ်းၵေႃႈ ၵဝ်တေၵႅၵ်ႉလိူဝ်သတ်းယဝ်ႉ ၼႆသေ လၵ်ႉလဵင်ႉလုၵ်ႈဢွၼ်ႇဝႆႉယူႇယဝ်ႉ။ ႁိုင်ၶူပ်ႇပၢႆ ၼၢင်းၵူတ်ႉၸိူဝ်းၼၼ်ႉ ႁူႉၶၢဝ်ႇလုၵ်ႈဢွၼ်ႇသေ ပွႆႇၵူၼ်းၸွမ်းၵျၢမ်ႇၵူတ်ႉထႅင်ႈ။ ဢၢႆႈလဵင်ႉဝူဝ်းၵူဝ်ၼႅၼ်ႇသေ ၼႅတ်ႈဢဝ်လုၵ်ႈဢွၼ်ႇလႅၼ်ႈပၢႆႈလႄႈ ၽႅဝ်ၵႂႃႇတီႈၽုင်ၵႂၢႆးၸဝ်ႈၾႃႉဝဵင်းသိူဝ်ယဝ်ႉ။ ဢၢႆႈလဵင်ႉဝူဝ်း လၢတ်ႈလွင်ႈၼႄတၢင်းၸူးယဝ်ႉ ယွၼ်းပိုင်ႈဢိင် ဢၢႆႈလဵင်ႉၵႂၢႆးဝႆႉယူႇယဝ်ႉ။ ဢမ်ႇႁိုင်ဢမ်ႇၼၢၼ်း ဢၢႆႈလဵင်ႉဝူဝ်း ၸပ်းၶႆႈၸပ်းၼၢဝ်သေ တၢႆၵႂႃႇယူႇယဝ်ႉ။ ၼၢင်းၵူတ်ႉၸိူဝ်းၼၼ်ႉ ဢမ်ႇၸၢင်ႈၸွမ်းၶၢဝ်ႇယဝ်ႉလႄႈ သွၼ်ႇဝႃႈ လုၵ်ႈဢွၼ်ႇတၢႆယဝ်ႉၼႆသေ ၸူမ်းသိူဝ်းဝႆႉယူႇႁင်းၶဝ်ယဝ်ႉ။ လုၵ်ႈဢွၼ်ႇၼၼ်ႉ ၵိုတ်းဝႆႉၸွမ်းဢၢႆႈလဵင်ႉၵႂၢႆးသေ ႁႃလုတ်ႇၵိၼ်ၼူမ်းၵႂၢႆးယူႇ။ ၵႂႃႇလုတ်ႇမႅၼ်ႈၼူမ်းၵႂၢႆးမႄႈၶဝ်ပွင်ႉ ဢၼ်လုၵ်ႈၸင်ႇႁႃတၢႆၵူၺ်းသေ ၼမ်ႉၼူမ်းတိုၵ်ႉၵိုၼ်းယူႇၼၼ်ႉလႄႈ ၵႂၢႆးမႄႈၼၼ်ႉ ထၢင်ႇပဵၼ်လုၵ်ႈမၼ်း မိူၼ်ၼင်ႇၵႂၢႆးၶမ်းထၢင်ႇပဵၼ်မႄႈၼၼ်ႉသေ ဢမ်ႇၽၢတ်ႇဢမ်ႇယၢၼ်ၵၼ်သေပွၵ်ႈယဝ်ႉ။ လုၵ်ႈဢွၼ်ႇၼၼ်ႉ မိူၼ်ၼင်ႇလုၵ်ႈၵႂၢႆးလႄႈ ဢၢႆႈလဵင်ႉၵႂၢႆးသႂ်ႇၸိုဝ်ႈဝႃႈ ၵႂၢႆးၶမ်းၼႆယဝ်ႉ။ ႁဵတ်းၼၼ်သေ ၵႂၢႆးၶမ်းယႂ်ႇမႃးၼႂ်းၽုင်ၵႂၢႆးၸဝ်ႈၾႃႉ ၵႃလိုဝ်းဝဵင်းသိူဝ်ၼၼ်ႉယဝ်ႉ။ ၸဝ်ႈၾႃႉဝဵင်းသိူဝ် ၶုၼ်တိင်ႇ၊ ၸဝ်ႈၾႃႉမိူင်းယၢင်း ၶုၼ်သွႆႈ၊ ၸဝ်ႈၾႃႉမိူင်းမိတ်ႈ ၶုၼ်ၵုမ်းၼၼ်ႉ ၶိင်းၶဝ်ပဵၼ်ပီႈၼွင်ႉဢွၵ်ႇၵၼ်လႄႈ ၶဝ်ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ယဝ်ႉ။ ၶုၼ်တိင်ႇ မီးလုၵ်ႈယိင်းၵေႃႉလဵဝ် ပဵၼ်ၼၢင်းဢီႇပုမ်ႈ။ ယၢမ်ႈမီးလုၵ်ႈၸၢႆးလဵၵ်ႉ ဢမ်ႇၸပ်း ၶႂ်ႈလႆႈလုၵ်ႈၸၢႆးသိုပ်ႇပုတ်ႈႁၢင်ႈႁေႃဝႆႉယူႇ။ ဝၼ်းၼိုင်ႈ ၼၢင်းဢီႇပုမ်ႈ ၸွမ်းၸိူင်ႉၼၢင်းမၼ်းၽႅဝ်ၶွၵ်ႈၵႂၢႆး မိူဝ်ႈႁူပ်ႉႁၼ်မိုတ်ႈၵႂၢႆးၶမ်းယဝ်ႉ ၵႆႉၵႆႉမိူဝ်းလဵၼ်ႈၵေႃႉၵႂၢႆးၶမ်း။ ဢမ်ႇႁိုင်ဢမ်ႇၼၢၼ်း ၶၢဝ်ႇၵႂၢႆးၶမ်းထိုင်ႁူၶုၼ်တိင်ႇ ၶႂ်ႈမီးလုၵ်ႈၸၢႆးယူႇလႄႈ ၶုၼ်တိင်ႇ မိူဝ်းတူၺ်းၵႂၢႆးၶမ်းၵမ်းလဵဝ်ယဝ်ႉ။ ဢၢႆႈလဵင်ႉၵႂၢႆးလၢတ်ႈၼႄလႄႈ ၶုၼ်တိင်ႇႁူႉလွင်ႈၵႂၢႆးၶမ်းယဝ်ႉ ႁူမ်ၸူမ်းႁပ်ႉႁွင်းဢဝ်ၶဝ်ႈၼႂ်းႁေႃ တင်ႈၸိုဝ်ႈပဵၼ်ၶုၼ်ယီႈၵႂၢႆးၶမ်း ယုၵ်ႉပဵၼ်ၵႅမ်မိူင်းဝဵင်းသိူဝ်ယဝ်ႉ။ ယွၼ်ႉလွင်ႈၵႂၢႆးၶမ်းလႆႈပဵၼ်မႃးၼၼ်ႉသေ ၶုၼ်တိင်ႇၽိတ်းၸႂ်ၼိူဝ်ၶုၼ်ၵုမ်းတႄႉတႄႉ။ လိူဝ်သေၼၼ်ႉ ၵူဝ်ၶုၼ်ၵုမ်းႁူႉၶၢဝ်ႇသေ ယွၼ်းၶိုၼ်းလုၵ်ႈမၼ်းလႄႈ ၶုၼ်တိင်ႇဢမ်ႇၵပ်းသိုပ်ႇမိူင်းမိတ်ႈယဝ်ႉ။ မိူင်းမိတ်ႈ ဝဵင်းသိူဝ် မိူင်းယၢင်း ပဵၼ်မိူင်းပီႈမိူင်းၼွင်ႉၵၼ်လႄႈ ၸဝ်ႈၾႃႉမိူင်းယၢင်း မိူဝ်းသူႇၸႂ်းဝဵင်းသိူဝ် ႁူႉလွင်ႈၵႂၢႆးၶမ်းယဝ်ႉၵေႃႈ ၸဝ်ႈၾႃႉမိူင်းယၢင်းၽိတ်းၸႂ်ၼႅၼ်ႇၼႆသေ ဢမ်ႇၵပ်းသိုပ်ႇမိူင်းမိတ်ႈထႅင်ႈၼင်ႇၵဝ်ႇ။ ၸဝ်ႈၾႃႉဝဵင်းသိူဝ် ၸဝ်ႈၾႃႉမိူင်းယၢင်းတင်းသွင် မုင်ႈမွင်းႁႂ်ႈၵႂၢႆးၶမ်းပဵၼ်ငဝ်ႈဢူၽုင်းမိူင်းမိူဝ်းၼႃႈလႄႈ ဢွၼ်ၵၼ်သွၼ်ပၼ် ပိုၵ်ႉၽိုၵ်းပၼ် ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်ၵႅတ်ႇၶႄႁႄႉၵင်ႈဝၢၼ်ႈမိူင်းတင်းသဵင်ႈယဝ်ႉ။ ၶုၼ်ယီႈၵႂၢႆးၶမ်း မေႃႁွင်ႉၵႂၢမ်းသဵင်လီသဵင်ဝၢၼ်ထႅင်ႈ။ ၶုၼ်ယီႈၵႂၢႆးၶမ်း ၵတ်ႉၶႅၼ်ႇၵၢၼ်တိုၵ်းၵၢၼ်သိုၵ်းသေ မေႃႁွင်ႉၵႂၢမ်းလဵတ်းတိင်ႇႁူၺ်းၸႂ်ပိူၼ်ႈထႅင်ႈ။ သင်ဝႃႈလႆႈငိၼ်းသဵင်ၵႂၢမ်းမၼ်းၸဝ်ႈၸိုင် ၸဵမ်ၵူၼ်းလေႃးသတ်း ဢူၼ်ႈဢွၼ်ႇၵႂႃႇၵမ်းလဵဝ်ၼႆယဝ်ႉ။ ၶိုၼ်ႈသိုၵ်း မိူဝ်ႈလႂ်ၵေႃႈ ႁွင်ႉၵႂၢမ်းၵၢဝ်ႇ ပၢင်းၵုင်ႇမုၼ် သြႃႇၶူးဝႃး ဢိၵ်ႇမႄႈၵႂၢႆးၶဝ်မွင်ႈသေ ၸင်ႇတိုၵ်းလႄႈ ပေႉတႃႇသေႇ။ ၽႂ်ၵေႃႈယွင်ႈဢၢမ်း လုၵ်ႈၸၢႆးၶုၼ်တိင်ႇၵတ်ႉၼႅၼ်ႇ ၵႅမ်မိူင်းဝဵင်းသိူဝ်ၶႅၼ်ႇၼႅၼ်ႇ သဵင်ဝၢၼ်ၼႅၼ်ႇၼႆသေ လိုဝ်းလင်တႄႉတႄႉယဝ်ႉ။ ၸိုဝ်ႈသဵင်ၶုၼ်ယီႈၵႂၢႆးၶမ်း လိုဝ်းလင်ထိုင်မိူင်းမိတ်ႈလႄႈ ၶုၼ်ၵုမ်း ဝူၼ်ႉဝႃႈ ဢမ်ႇတွၼ်ႉယၢမ်ႈငိၼ်းၶုၼ်တိင်ႇမီးလုၵ်ႈၸၢႆးသေပွၵ်ႈ။ မိူဝ်ႈလဵဝ်သမ်ႉဝႃႈမီးလုၵ်ႈၸၢႆးၼၼ်ႉ ဢမ်ႇပဵၼ်လႆႈၼႆသေ မိူဝ်းတူၺ်း ဢမ်ႇၵပ်းသိုပ်ႇၵၼ်မႃးႁိုင်ၼၢၼ်းယဝ်ႉလႄႈ ၶုၼ်တိင်ႇဢမ်ႇၽွမ်ႉႁူပ်ႉၶုၼ်ၵုမ်း။ ၶုၼ်ၵုမ်းသမ်ႉဝႃႈ ဢမ်ႇလႆႈႁူပ်ႉ ဢမ်ႇမိူဝ်းၶိုၼ်းၼႆလႄႈ ထဝ်ႈမိူင်းတင်းလၢႆ ဢွၼ်ၵၼ်သင်ႇသွၼ်ၶုၼ်တိင်ႇဝႃႈ ပီႈၼွင်ႉၵၼ် ပႅတ်ႈၵၼ် ယၢၼ်ၵၼ် ဢမ်ႇလႆႈ ၽိတ်းၽႅၵ်ႇတႅၵ်ႇယၢႆႈၵၼ်ၵေႃႈ ပဵၼ်လွင်ႈတူၵ်းသုမ်းၵူၺ်း ဢမ်ႇမီးတီႈပွင်ႇသင်။ ၶုၼ်မိူင်းတႅၵ်ႇၵၼ်ၵေႃႈ ၵူၼ်းမိူင်းတေသုၵ်ႉယုင်ႈ တုၵ်ႉၶယၢပ်ႇၽိုတ်ႇၸွမ်းၵူၺ်းၼႆလႄႈ ၶုၼ်တိင်ႇၸင်ႇယွမ်းႁပ်ႉၶုၼ်ၵုမ်းယူႇယဝ်ႉ။ မိူဝ်ႈႁၼ်ၶုၼ်ယီႈၵႂၢႆးၶမ်းၼၼ်ႉ လႆႈႁၼ်ၶုၼ်ၵုမ်း မိုင်ႈငဝ်ၵႂႃႇၵမ်းလဵဝ်လႄႈ ၶုၼ်တိင်ႇ ဢဵတ်းလူၼႅင်ၸႂ်ၶိုၼ်းသေ ၶႆႈၼႄၶိုၼ်းပိုၼ်းလင်ၶုၼ်ယီႈၵႂၢႆးၶမ်းတင်းသဵင်ႈ ပဵၼ်လုၵ်ႈတူဝ်ၸဝ်ႈၵဝ်ႇလႄႈ ၶုၼ်ၵုမ်းယွၼ်းဢဝ်မိူဝ်းမိူင်းမိတ်ႈသေတႃႉ ၶုၼ်တိင်ႇဢမ်ႇၽွမ်ႉ။ ဝၢႆးလိုၼ်းမႃး ႁႂ်ႈၶုၼ်ယီႈၵႂၢႆးၶမ်းလႄႈ ၼၢင်းဢီႇပုမ်ႈ ၵူပ်ႉၵူႈၵၼ် သွင်မိူင်းၼင်ႇမိူင်းၼိုင်ႈ ၸွႆႈထႅမ်ၵၼ်ၵူႈယိူင်ႈၼႆ ၶုၼ်တိင်ႇၸင်ႇၽွမ်ႉ ႁႂ်ႈၶုၼ်ယီႈၵႂၢႆးၶမ်း မိူဝ်းၶိုၼ်းမိူင်းမိတ်ႈယဝ်ႉ။ မိူဝ်ႈပီ 1265 ၼၼ်ႉ ၶုၼ်ယီႈၵႂၢႆးၶမ်းလႄႈ ၼၢင်းဢီႇပုမ်ႈ ၵူပ်ႉၵူႈၵၼ်ယဝ်ႉ ႁဵတ်းပွႆးယုၵ်ႉၶုၼ်ယီႈၵႂၢႆးၶမ်း ၶိုၼ်ႈပဵၼ်ၵႅမ်မိူင်း မိူင်းမိတ်ႈ ႁိုင် 7 ဝၼ်း 7 ၶိုၼ်းၼႆယဝ်ႉ။ မူၼ်ႇၵူဝ်း တိုၵ်းသိမ်းလႆႈမိူင်းၶႄႇယဝ်ႉသေ ပီ 1253 တိုၵ်းသိမ်းဢဝ်လႆႈမိူင်းလၢၼ်ႉၸဝ်ႈယဝ်ႉ ပူၼ်ႉလူင်းမိူင်းမၢဝ်းလႄႈ ၸဝ်ႈလူင်ႁူမ်ႇမိူင်း မိူင်းမၢဝ်း သွၼ်ႇဝႃႈ ဢမ်ႇလိူဝ်သေမိူင်းၶႄႇ မိူင်းလၢၼ်ႉၸဝ်ႈ ယင်းဢမ်ႇပေႉလႆႈမူၼ်ႇၵူဝ်း။ မိူင်းတႆးႁဝ်းၼႆႉ တိုၵ်းၶိုၼ်းၵေႃႈ ၵူၼ်းမိူင်းတေတုၵ်ႉယၢၵ်ႈတၢႆႁၢႆၵူၺ်း။ ဢဝ်လၢႆးၵတ်းယဵၼ် ၵႄႈလိတ်ႈတေႃႇၵၼ်လႄႈ ပဵၼ်ဢူၺ်းလီသိုၵ်းမူၼ်ႇၵူဝ်းၵႂႃႇယူႇယဝ်ႉ။ ၶၢဝ်ႇငၢဝ်းၶုၼ်ယီႈၵႂၢႆးၶမ်း လိုဝ်းလင်လႄႈ ပီ 1271 ၶုၼ်မူၼ်ႇၵူဝ်း ႁွင်ႉမိူဝ်းထူပ်းတီႈတႃႇလီႇ လၢတ်ႈၵႂၢမ်းလီၸူးယဝ်ႉ ယိုၼ်ႈပၼ်ၶူဝ်းၽၢၵ်ႇတွၼ်ႈလႄႈ ၸုမ်ႈၶမ်းလူင်လုၵ်ႈၼိုင်ႈ တူၵ်းလူင်းပဵၼ်ဢူၺ်းၸွႆႈထႅမ်ၵၼ် ႁႂ်ႈၶုၼ်ယီႈၵႂၢႆးၶမ်း ပွင်ဝၢၼ်ႈမိူင်း ၸွႆႈၶုၼ်ၵုမ်းယူႇယဝ်ႉ။ ၼႂ်းပၢၼ်မူၼ်ႇၵူဝ်းၼၼ်ႉ ၶုၼ်ယီႈၵႂၢႆးၶမ်း ပဵၼ်ၵေႃႉဢၼ်တိုၵ်းပေႉပူးၵမ်ႇလႄႈ တေလႆႈလဵပ်ႈႁဵၼ်းပိုၼ်းပူးၵမ်ႇထႅင်ႈယူႇယဝ်ႉ။ မိူင်းပူးၵမ်ႇ တၼ်းမီးၶုၼ်မိူင်း 55 သိုပ်ႇ၊ ဢၼေႃးရထႃႇ ပဵၼ်ၵေႃႉထီႉ 42 သိုပ်ႇ။ ၸူဝ်ႈၼႂ်းပီ 1255 ထိုင် 1287 ၼၼ်ႉ ၶုၼ်ၵေႃႉထီႉ 52 ၼရသီႇႁပတေႉ ၽွင်းငမ်းယဝ်ႉ။ မိူင်းၼရသီႇႁပတေႉ ၶိုၼ်ႈပဵၼ်ၶုၼ်ၼၼ်ႉ ၶုၼ်ယီႈၵႂၢႆးၶမ်း တိုၵ်ႉလႆႈ 8 ၶူပ်ႇၵူၺ်း။ ၶုၼ်ပူးၵမ်ႇၵေႃႉၼိုင်ႈ ၵေႃႉထီႉ 51 ပဵၼ် ဢုၸၼႃႇ မီးလုၵ်ႈၸၢႆးဝႃႈ သိင်ႇၵသူႇ လႄႈ ၼရသီႇႁပတေႉ ၼႆၼၼ်ႉသွင်ၵေႃႉ။ သိင်ႇၵသူႇ ပဵၼ်လုၵ်ႈၸၢႆးလူင် ဢၼ်လႆႈၵိုၵ်းၼၢင်းတိုဝ်းၸုမ်ႈ ၼရသီႇႁပတေႉၼႆႉ ၼရသီႇႁပတေႉ ပဵၼ်လုၵ်ႈၸၢႆးဢွၼ်ႇ ဢၼ်လႆႈၵိုၵ်းၼၢင်းႁေႃဢွၼ်ႇ။ မႄႈၼရသီႇႁပတေႉၼၼ်ႉ ပဵၼ်လုၵ်ႈယိင်းမေႃပွၼ်ႈ ဢၼ်မႃးပဵၼ်ၸိူင်ႉၼၢင်းယဝ်ႉ ပဵၼ်မႃးၼၢင်းလႆႈႁေႃဢွၼ်ႇၵူၺ်း ဢမ်ႇၸႂ်ႈၶိူဝ်းၶုၼ်လႄႈ ပဵၼ်ၶိူဝ်းၸၼ်ႉတႅမ်ႇၼႆယဝ်ႉ။ ၵူၼ်းဢၼ်ဢမ်ႇမေႃဢဝ်မႆႉၸိင် ၶႅၵ်းပဵၼ်ၶိူင်ႈၸႂ်ႉသေ ပွတ်ႇသီႁႂ်ႈပွၼ်ႈလီၼၼ်ႉ ႁွင်ႉဝႃႈ မေႃပွၼ်ႈယဝ်ႉ။ ဢဝ်ပိူင်ၶုၼ်ပၢၼ်ၼၼ်ႉဝႃႈတႄႉ သိင်ႇၵသူႇ ၵိုင်ႇထုၵ်ႇလႆႈႁၢင်ႈႁေႃသေတႃႉ ရႃႇၸႃႇသၢင်းၵျၢၼ်ႇ ဢမ်ႇၵျိူၵ်ႈမၼ်းလႄႈ ၼရသီႇႁပတေႉ လႆႈပဵၼ်ၶုၼ်မႃးယဝ်ႉ။ ရႃႇၸႃႇသၢင်းၵျၢၼ်ႇ ပဵၼ်ၽွင်းမိူင်းလူင် ဢၼ်မီးပိင်ႇၺႃႇယႂ်ႇ မီးပၢႆးဝူၼ်ႉလီ ၵတ်ႉၶႅၼ်ႇၵၢၼ်သိုၵ်းၵၢၼ်မိူင်းသေ ပိူၼ်ႈၼၼ်ႉသေ ပဵၼ်တီႈ ဢုၸၼႃႇလႄႈ မူႇမၢတ်ႈၽွင်းမိူင်းတင်းလၢႆ ၸႂ်ယႂ်ႇပိုင်ႈဢိင်ဝႆႉတႄႉတႄႉၼၼ်ႉယဝ်ႉ။ မိူဝ်ႈဢုၸၼႃႇ တိုၵ်ႉမီးယူႇၼၼ်ႉ ပွၵ်ႈၼိုင်ႈ မႅၼ်ႈမိူဝ်ႈ ရႃႇၸႃႇသၢင်းၵျၢၼ်ႇ ပႆတၢင်းသေ သိင်ႇၵသူႇ ပႆၸွမ်း။ လွင်ႈသိင်ႇၵသူႇ ပႆမႃးၸွမ်းလင်ယူႇၼၼ်ႉ ရႃႇၸႃႇသၢင်းၵျၢၼ်ႇ ဢမ်ႇႁူႉလႄႈ ဢမ်ႇတၼ်းလႆႈၼပ်ႉယမ်ငိူင်ႉတၢင်း။ သိင်ႇၵသူႇ သွၼ်ႇဝႃႈ ဢမ်ႇသွင်ႇၵိၼ်မၼ်းၼႆသေ ထူမ်ႇၼမ်ႉပူႇသႂ်ႇလႄႈ တိူဝ်ႉမႅၼ်ႈၶႅၼ်သိူဝ်ႈသေတႃႉ ဢမ်ႇတၵ်ႉသဵင်သင်သေ ရႃႇၸႃႇသၢင်းၵျၢၼ်ႇ ၵဵပ်းသိမ်းသိူဝ်ႈၽိုၼ်ၼၼ်ႉဝႆႉလီလီယဝ်ႉ။ ဢုၸၼႃႇ ၼွၼ်းၽေးယဝ်ႉလႄႈ မိူဝ်ႈလူဝ်ႇလႆႈလိူၵ်ႈၶုၼ်မႂ်ႇထႅင်ႈၼၼ်ႉ ရႃႇၸသၢၼ်းၸၢၼ်ႇ ႁွင်ႉၵႄႇၵၢင်ႉႁဵင် ၽွင်းမိူင်းတင်းလၢႆ ႁဵတ်းပၢင်ၵုမ်။ ၼႂ်းပၢင်ၵုမ်ၼၼ်ႉ ရႃႇၸသၢၼ်းၸၢၼ်ႇ ယုၵ်ႉသိူဝ်ႈၼူၵ်ႉၼမ်ႉပူႉ ၼႄၵူၼ်းတင်းလၢႆသေ လၢတ်ႈဝႃႈ သိင်ႇၵသူႇၼႆႉ ၽွင်းတိုၵ်ႉပဵၼ်လုၵ်ႈၸဝ်ႈလုၵ်ႈၶုၼ်ယူႇၵူၺ်း ယင်းဢမ်ႇသွင်ႇၵိၼ်ၵူၼ်းထဝ်ႈၵူၼ်းၵႄႇ ယူႇယဝ်ႉၸိူင်ႉၼႆ။ သင်ပဵၼ်ၶုၼ်မိူင်းမႃး ၶႅၼ်းတေပဵၼ်ႁိုဝ်ၼႆၼၼ်ႉ သူၸဝ်ႈၵိုင်ႇလီဝူၼ်ႉလႆႈယူႇၼႆလႄႈ ဢွၼ်ၵၼ်ၸၢၼ်ႈသိင်ႇၵသူႇသေ ယုၵ်ႉယွင်ႈၼရသီႇႁပတေႉ ဢၼ်ဢႃႇယုတိုၵ်ႉလႆႈ 16 ၶူပ်ႇၵူၺ်းၼၼ်ႉ ၶိုၼ်ႈပဵၼ်ၶုၼ်ပူးၵမ်ႇယူႇယဝ်ႉ။ ၼရသီႇႁပတေႉ ပဵၼ်လုၵ်ႈမႄႈၶိူဝ်းတႅမ်ႇ ဢႃႇယုယင်းလဵၵ်ႉ ဢမ်ႇထၢင်ႇသေလႆႈပဵၼ်ၶုၼ်။ လွင်ႈၸိူဝ်းၼၼ်ႉ ပဵၼ်လွင်ႈႁႆႈႁူဝ်ၸႂ်ၵီႈသေ ဢမ်ႇယွမ်းၵူမ်ႈၽႂ် ဢမ်ႇယွမ်းႁပ်ႉဢဝ်ပၢႆးဝူၼ်ႉၽွင်းမိူင်းၵေႃႉလႂ်ယဝ်ႉ။ ဢဝ်ၵၢင်ၸႂ်မၼ်းၵေႃႉလဵဝ် တႅပ်းတတ်းဢုပ်ႉပိူင်ႇယူႇၵူၺ်းလႄႈ မီးလွင်ႈယုပ်ႈယွမ်းမႃးတင်းၼမ်လႄႈ ၽွင်းမိူင်းတင်းလၢႆ ၼၵ်းၸႂ်ဝႆႉယူႇတႄႉတႄႉ။ ဝၼ်းၼိုင်ႈ ႁႂ်ႈပဵၼ်ၶေႃႈၽၢင်ႉၶုၼ်လိုမ်းတူဝ်ၼႆလႄႈ ရႃႇၸသၢင်းၸၢၼ်ႇ ဢဝ်ဢႅပ်ႇပူႉ သၢၼ်မိုဝ်းၶဝ်ႈၽဝ် ပၢၼ်ၼၼ်ႉ မီးပိူင်ၸႂ်ႉၶူဝ်းၶွင် ၸၼ်ႉၽၢႆႇၶိုင်ႈမၼ်းယဝ်ႉ။ ၶုၼ်ႁၢပ်ႇၵၢၼ်ႁၢင်ႈႁေႃ ၸႂ်ႉတိုဝ်းၶိုင်ႈပွၼ်ႈၵူၼ်းမိူင်းယူဝ်းယူဝ်း ၸႂ်ႉတိုဝ်းၶိုင်ႈသၢၼ်လႄႈ ရႃႇၸသၢင်းၸၢၼ်ႇ ၸႂ်ႉဢႅပ်ႇပူႉသၢၼ်ၼၼ်ႉ ပဵၼ်လွင်ႈလၢၵ်ႇလၢႆးလူင်ဢၼ်ၼိုင်ႈယဝ်ႉ။ ၼရသီႇႁပတေႉႁၼ်လႄႈ ထၢမ်ဝႃႈ ၸဝ်ႈပူႇႁဝ်းႁဵတ်းသင် ဢဝ်ဢႅပ်ႇပူႉသၢၼ်မႃး ယွၼ်ႉသင် ဢမ်ႇဢဝ်ဢႅပ်ႇပူႉပွတ်းမႃး ၼႆလႄႈ ရႃႇၸသၢင်းၸၢၼ်ႇတွပ်ႇဝႃႈ လုၵ်ႈလၢၼ်မေႃပွၼ်ႈၶဝ် ပဵၼ်ၸဝ်ႈၶုၼ်ၵႂႃႇယဝ်ႉလႄႈ ဢမ်ႇမီးၽႂ်ႁဵတ်းၶၢႆဢႅပ်ႇပူႉပွၼ်ႈယဝ်ႉၵေႃႈ ၵႃႈလႆႈၸႂ်ႉဢႅပ်ႇပူႉသၢၼ်ၵူၺ်းၶႃႈ ၼႆၵေႃႈ ၼရသီႇႁပတေႉႁူႉဝႃႈ ၽွင်းမိူင်းလူင် လၢတ်ႈၶိတ်ႇသႄႉသွမ်း မႄႈမၼ်းၼႆၵမ်းလဵဝ်သေ ထၢမ်ၽွင်းမိူင်းတင်းလၢႆဝႃႈ ၸဝ်ႈပူႇႁဝ်းၶဝ်တင်းလၢႆဢိူၺ်း၊ မိူဝ်ႈတၢင်ႇထီးၵွင်းမူးၼၼ်ႉ တေလႆႈႁဵတ်းႁိုဝ်တၢင်ႇၼႆလႄႈ တွပ်ႇဝႃႈ ႁဵတ်းယၢမ်းသေတၢင်ႇဢေႃႈ။ ၼရသီႇႁပတေႉထၢမ်ထႅင်ႈ ဝၢႆးတၢင်ႇထီးယဝ်ႉ တေလႆႈႁဵတ်းႁိုဝ်ၼႆၵေႃႈ ၽွမ်ႉၵၼ်တွပ်ႇဝႃႈ တေလႆႈယႃႉပႅတ်ႈယၢမ်းၼၼ်ႉသေ ယၢမ်းၼၼ်ႉၼႆဢေႃႈ။ ၼရသီႇႁပတေႉၵေႃႈ မိူၼ်ၼင်ႇၼၼ်ယဝ်ႉ။ ၽွင်းမိူင်းတင်းလၢႆဢိူၺ်း၊ ၵဝ်ၼႆႉမိူၼ်ၼင်ႇထီး၊ သူမိူၼ်ၼင်ႇယၢမ်းယဝ်ႉ။ မိူဝ်ႈၵဝ်ၽႅဝ်တီႈၸိၵ်းၸွမ်ယဝ်ႉၼႆႉ ဝႆႉယၢမ်းထႅင်ႈၵေႃႈ ဢမ်ႇႁၢင်ႈလီယဝ်ႉလႄႈ လိူဝ်သေယႃႉပႅတ်ႈ ၸၢင်ႈႁဵတ်းႁိုဝ်ယဝ်ႉလႃႇ ဝႃႈၼႆ ဝႃႈၼင်ႇၼၼ်ယဝ်ႉ။ ဝၢႆးၼၼ်ႉယဝ်ႉ ရႃႇၸသၢင်းၸၢၼ်ႇ လႆႈၶၢမ်ႇၼရသီႇႁပတေႉ ႁုပ်ႈသိမ်းၸၼ်ႉၵၢၼ် ၸေးၸိမ်ႇၶူဝ်းၶွင်လုမ်းလၢင်းယဝ်ႉ လိုပ်ႈဢွၵ်ႇပူးၵမ်ႇယူႇယဝ်ႉ။ ၼရသၢင်းၸၢၼ်ႇ တေမိူဝ်းယူႇတရႃႉလႄႈ လူင်းမိူဝ်းၸွမ်းတၢင်းၽင်ႇၼမ်ႉ။ မႅၼ်ႈမိူဝ်ႈဝၢႆးၽူၼ်လူင်လူမ်းလူင် တိုၵ်ႉႁႃႇတဵတ်ႇၵႂႃႇၵူၺ်းလႄႈ လႆႈႁၼ်တူၼ်ႈမႆႉယႂ်ႇလူင် ၵူၼ်ႇၵၢၼ်ႉႁၵ်းဝႆႉတင်းၼမ်။ တူၼ်ႈဢွၵ်ႇမဵဝ်းၽူးဝႆႉၼိူဝ်လိၼ်ၼမ်ႉၼၼ်ႉတႄႉ ဢမ်ႇၵၢၼ်ႉဢမ်ႇႁၵ်း ၵိူင်းၸၢႆႉၸွမ်းလူမ်းသေ သိုပ်ႇၽူးဝႆႉ ယွႆႉယွႆႉယႄႉယႄႉယူႇမိူၼ်ၵဝ်ႇ။ ရႃႇၸသၢင်းၸၢၼ်ႇဝူၼ်ႉဝႃႈ ၵဝ်ၼႆႉယင်းဢမ်ႇလၵ်းလႅမ်တၢၼ်ႇ တူၼ်ႈၽူးၸိူဝ်းၼႆႉၵူၺ်း။ ၶုၼ်မၢင်ၵေႃႉၼၼ်ႉ ၶဝ်ဢမ်ႇၶႂ်ႈလႆႈ မႆႉယႂ်ႇမႆႉလူင်ႁေ ၵင်ႈပၼ် ၶႂ်ႈလႆႈတူၼ်ႈၽူး ယေႃႉယႄႇၵူၼ်း ယေႃႉယႄႇဢွၼ်ႇ ဢၼ်ၵိုၵ်းၸၢႆႉၸွမ်းလူမ်းၶဝ်ၵူၺ်းၼႆၼၼ်ႉ ၵဝ်လိုမ်းဝူၼ်ႉ လိုမ်းတိုဝ်းၵမ်ႁဵတ်းသၢင်ႈမႃးသေ ၵုမ်ႇမုင်ႈဝူၼ်ႉႁဵတ်းယူႇၼင်ႇတူၼ်ႈမႆႉလူင်လႄႈ ၵဝ်ၸင်ႇပဵၼ်ၼႆယဝ်ႉၼႆ ႁင်းၵူၺ်းယူႇယဝ်ႉ။ ဝၢႆးသေ ရႃႇၸႃႉသၢၼ်းၸၢၼ်ႇ ဢွၵ်ႇမိူင်းတႃႇလႃႉယဝ်ႉ မိူင်းပူးၵမ်ႇ မီးလွင်ႈသုၵ်ႉယုင်ႈမႃးလႄႈ ၶိုၼ်းႁွင်ႉရႃႇၸႃႉသၢၼ်းၸၢၼ်ႇ တိုၵ်းၸွႆႈသေ ၸင်ႇပေႉလႆႈၶိုၼ်းယဝ်ႉ။ ပေႉသိုၵ်းယဝ်ႉ ရႃႇၸႃႉသၢၼ်းၸၢၼ်ႇ မိူဝ်းယူႇၶိုၼ်းတႃႇလႃႉ ဢမ်ႇႁိုင်ဢမ်ႇၼၢၼ်း ဢႃႇယုၵႄႇထိုင် 62 ယဝ်ႉ တိုၵ်ႉလႆႈၵွၼ်းသိုၵ်းတိုၵ်းယူႇလႄႈ ႁိူဝ်ႉမွႆႈၼႅၼ်ႈသေ ရႃႇၸႃႉသၢၼ်းၸၢၼ်ႇ လူႉႁၢႆတၢႆၵႂႃႇယူႇယဝ်ႉ။ မိူဝ်ႈလႆႈႁူႉၶၢဝ်ႇၼၼ်ႉ ၼရသီႇႁပတေႉ ၶိုၼ်းႁူႉၵုင်ႇမုၼ် ရႃႇၸႃႉသၢၼ်းၸၢၼ်ႇသေ ၼႅင်ၸႂ်ၶိုၼ်းၵေႃႈ ယႃႇ လွင်ႈလႆႈၽိတ်းမႃးၼၼ်ႉလႄႈ ၼၼ်ႉတႄႉ ၶိုၼ်ၶိုၼ်းဢမ်ႇလႆႈယဝ်ႉ ပဵၼ်ပိုၼ်းၵိုၵ်းမႃးဝႆႉယူႇ ထိုင်ယၢမ်းလဵဝ်ယဝ်ႉ။ သၢႆသိုပ်ႇၶိူဝ်းၶုၼ်ၶိူဝ်းၼိုင်ႈ ဢုပ်ႉပိူင်ႇဝၢၼ်ႈမိူင်းႁိုင်ၼၢၼ်းယဝ်ႉလႄႈ ႁႅင်းၵၢၼ်ႉၶုၼ် ယုပ်ႈလူင်းၼႆၼၼ်ႉ ပဵၼ်ထုင်းမိူင်းဢၼ်ၼိုင်ႈယဝ်ႉ။ မိူင်းပူးၵမ်ႇၵေႃႈ သၢႆသိုပ်ႇၶိူဝ်းလဵဝ်ၵၼ် ၶပ်ႉတၢမ်းဢုပ်ႉပိူင်ႇႁိုင်ၼၢၼ်းမႃးၸမ် 250 ပီယဝ်ႉသေ ထိုင်မႃးပၢၼ်ၼရသီႇႁပတေႉလႄႈ ႁႅင်းၵၢၼ်ႉၶုၼ်ၶိူဝ်းၶဝ်ၵေႃႈ ၸင်ႇလႆႈယုပ်ႈလူင်းမႃးယဝ်ႉ။ ၼရသီႇႁပတေႉ ဢမ်ႇမီးၵႂၢမ်းႁူႉ ဢမ်ႇမီးၼမ်ႉၵတ်ႉ ဢမ်ႇဢဝ်ပၢႆးဝူၼ်ႉၽႂ် ၵုမ်ႇမုင်ႉႁဵတ်းႁၢင်ႈ ၼုင်ႈလီၵိၼ်ၵျေႃႇ ၶၢမ်ႇၸေးၸိမ်ႇယူႇၼႂ်းႁၢင်ႈၼႂ်းႁေႃၵူၺ်း။ ၼိုင်ႈတႃႇၵိၼ်ၽၵ်း 360 မီႇ သင်ဝႃႈမီႇမၼ်းဢမ်ႇတဵမ် ႁူဝ်မိုဝ်ႉလႄႈ ၵူၼ်းႁႃၽၵ်း ၺႃးတၢမ်ႇၼၵ်းၼႃၵမ်းလဵဝ်ၼႆယဝ်ႉ။ ၼရသီႇႁပတေႉ မီးမေးၶဝ်ႈသၢႆမၢႆႁူၵ်းၵေႃႉ ၽူၺ်းၸေႃး ၸဝ်ႈလူင် ၸဝ်ႈၼၢင်း သဵၼ်ႈၽႃး သဵၼ်ႈမွၵ်ႉ သဵၼ်ႈသူၺ်ႇ ၼႆယဝ်ႉ။ မၼ်းၸဝ်ႈမီးလုၵ်ႈၸၢႆး ဢၼ်ၵိုၵ်းဝႆႉၼႂ်းပိုၼ်းသၢမ်ၵေႃႉ ၼင်ႇတႂ်ႈၼႆႉ။ ၼိုင်ႈ ဢုၸၼႃႇ ပဵၼ်ဝႆႉၵိၼ်မိူင်းပတိင်ႇ ပုတိင်ႇ ပတိင်ႇ။ သွင် ၸေႃႇၸႂႃႇ ပဵၼ်ဝႆႉၵိၼ်မိူင်းတလႃႉ တလႃႉ တလႃႉ။ သၢမ် သီႇႁႃႉသူႇ ပဵၼ်ဝႆႉၵိၼ်မိူင်း ပုင်ႇပီႇ ယူႇယဝ်ႉ။ သီႇႁႃႉသူႇ ပဵၼ်လုၵ်ႈၸၢႆး ဢၼ်လႆႈႁူမ်ႈသိၼ်ႇမွၵ်ႉယဝ်ႉ ႁၼ်ဝႃႈဢမ်ႇႁၵ်ႉမၼ်းၼႆသေ မီးလွင်ႈၸဵပ်းၸႂ် ပႅင်းၸင်းဝႆႉၼိူဝ် ဢူႈမၼ်း ၼရသီႇႁပတေႉဝႆႉယူႇ။ ပီ 1273 ၼၼ်ႉ ၶုၼ်မုၼ်ၵူဝ်း သူင်ႇသိုၵ်း 100 ၵေႃႉ မိူဝ်းၸူးၶုၼ်ယီႈၵႂၢႆးၶမ်း တီႈမိူင်းမိတ်ႈ ႁႂ်ႈဢွၼ်လူင်းပူးၵမ်ႇၼႆလႄႈ ၶုၼ်ယီႈၵႂၢႆးၶမ်း ၸႂ်ႉပႂ်ႉဝႆႉတီႈမိူင်းမိတ်ႈ 50 ၵေႃႉ၊ ၸူဝ်းလူင်းပူးၵမ်ႇ 50 ၵေႃႉ။ ၶုၼ်ယီႈၵႂၢႆးၶမ်း ဢွၼ်တပ်ႉမိူင်းမိတ်ႈ ယူႇပႂ်ႉၼွၵ်ႈဝဵင်းပူးၵမ်ႇ ပွႆႇ 50 ၵေႃႉၼၼ်ႉ ၶဝ်ႈၸူးၼရသီႇႁပတေႉ တႅမ်ႈလိၵ်ႈသူင်ႇၸွမ်းဝႃႈ ယၢမ်းလဵဝ်ၼႆႉ မုၼ်ၵူဝ်းတိုၵ်းလႆႈမိူင်းၶႄႇယဝ်ႉ၊ မိူင်းၸေႇလၢၼ်ႉၵေႃႈ တူၵ်းတႂ်ႈမုၼ်ၵူဝ်းယဝ်ႉ၊ မိူင်းမၢဝ်းၵေႃႈ လႆႈႁဵတ်းပဵၼ်မိူင်းၵမ်ႉၸွႆႈၶဝ်သေ ယူႇသဝ်းဝႆႉယဝ်ႉ။ ဢၼ်ႁဝ်းမႃးၼႆႉ ဢမ်ႇၸႂ်ႈမႃးတိုၵ်းသိမ်းပူးၵမ်ႇ၊ မႃးႁဵတ်းႁႂ်ႈပဵၼ်ဢူၺ်းလီၵၼ်ၵူၺ်း။ တႃႇႁႂ်ႈပူးၵမ်ႇတိုၵ်းပေႉမုၼ်ၵူဝ်းလႆႈၼၼ်ႉ တေယၢပ်ႇယူႇ။ သင်ဝႃႈတိုၵ်းၶိုၼ်း ၶႃႈဝၢၼ်ႈၵူၼ်းမိူင်း တေလႆႈလူႉသုမ်းၵူၺ်း၊ ထုၵ်ႇဢဝ်လၢႆးလီသေ ၵပ်းသိုပ်ႇႁဵတ်းၵေႃႉၵႂႃႇၵူၺ်းလႄႈ ၸွမ်းၼင်ႇပူးၵမ်ႇ ယၢမ်ႈသၢၵ်ႈထိုင်လၢၼ်ႉၸဝ်ႈမႃးမိူဝ်ႈၵွၼ်ႇၼၼ်ႉ ဢဝ်မိူဝ်းၵပ်းသိုပ်ႇမုၼ်ၵူဝ်းတႄႉ တေလီယူႇၼႆယဝ်ႉ။ လႆႈႁၼ်လိၵ်ႈယဝ်ႉၵေႃႈ ၼရသီႇႁပတေႉ ဢမ်ႇသွၼ်ႇၼႃႈသွၼ်ႇလင်သင်သေ ၸႂ်လမ်သႂ်ႈၵမ်ႇ တီႉၺွပ်းတႅပ်းတၢႆပႅတ်ႈ သိုၵ်းမုၼ်ၵူဝ်း 40 ၵေႃႉ၊ ပွႆႇ 10 ၵေႃႉ သူင်ႇမိူဝ်းပွင်ႇၶၢဝ်ႇဝႃႈ မိူဝ်းလၢတ်ႈၸဝ်ႈသူ မႃးတိုၵ်းၵဝ်ဝႆးဝႆး၊ ပေႃးဢမ်ႇမႃးတိုၵ်းၵဝ် ထိုင်ပူးၵမ်ႇၼႆၸိုင် မိူင်းၵဝ်တၵ်းတေ တူင်ႉသၼ်ႇၶွၼ်းဝႆၵႂႃႇ၊ ၵူၼ်းမိူင်းၵဝ် တၵ်းဢိုပ်းယၢပ်ႇလူႉသုမ်းၼမ်၊ ၸႂ်ႉႁႂ်ႈမႃးတိုၵ်းတႄႉတႄႉလႃႈ။ ၵူၼ်း ၵူၼ်း 10 ၵေႃႉ ဢွၵ်ႇၸူးၶုၼ်ယီႈၵႂၢႆးၶမ်းယဝ်ႉ ၸူဝ်းၵၼ်မိူဝ်းၶိုၼ်းၵမ်းလဵဝ်။ ထိုင်မိူင်းမိတ်ႈယဝ်ႉ ၶုၼ်ယီႈၵႂၢႆးၶမ်းယူႇဝႆႉသေ ႁႂ်ႈၶဝ် 60 ၵေႃႉ ၶိုၼ်ႈမိူဝ်းတၢင်ႇၼႄၶုၼ်ၶဝ်ၶိုၼ်း။ ပိၵ်ႉသမ်ႉဝႃႈ ပူးၵမ်ႇဢမ်ႇယွမ်းၸူးသေ ပၢၼ်းၽိတ်းၵေႃႈယႃႇ။ ပွၵ်ႈၼႆႉတႄႉ မုၼ်ၵေႃႈယင်းပႆႇလူင်းတိုၵ်းပူးၵမ်ႇၼင်ႇၵဝ်ႇ။ ပီ 1275 ၶုၼ်ယီႈၵႂၢႆးၶမ်း ၶိုၼ်ႈပဵၼ်ၸဝ်ႈၾႃႉမိူင်းမိတ်ႈ။ ပီ 1277 သိုၵ်းပူးၵမ်ႇ ၶိုၼ်ႈယႃႉၵဝ်းမိူင်းတႆး ထိုင်ဝၢၼ်ႈမေႃႇ။ ၸဝ်ႈလူင်ႁူမ်ႇမိူင်း ပၼ်ပုၼ်ႈၽွၼ်းလႄႈ ၶုၼ်ယီႈၵႂၢႆးၶမ်း တိုၵ်းပူးၵမ်ႇ တီႈၵၢၼ်ႇငႄႇ ငသွင်ႇၶျၢၼ်း။ သိုၵ်းတႆးၶီႇမႃႉ သိုၵ်းပူးၵမ်ႇသမ်ႉ ၶီႇၸၢင်ႉသေ တိုၵ်းၵၼ်။ မႃႉဢမ်ႇယၢမ်ႈတိုၵ်းၸၢင်ႉလႄႈ မိူဝ်ႈၵိုင်ႉၵၢင်ႉႁၼ်ၸၢင်ႉၼၼ်ႉ မႃႉတူၵ်းၸႂ်ၶုၼ်ႇပုင်လႅၼ်ႈပၢႆႈ။ တပ်ႉၶုၼ်ယီႈၵႂၢႆးၶမ်းၶဝ် သူၼ်ၶျိၼ်းသၢၼ် ၶဝ်ႈထိူၼ်ႇၵႂႃႇ။ ၽႅဝ်ၵႂႃႇၼႂ်းထိူၼ်ႇယဝ်ႉ ၶုၼ်ယီႈၵႂၢႆးၶမ်း ၸႂ်ႉဢဝ်မႃႉမတ်ႉၵိုၵ်းတူၼ်ႈမႆႉဝႆႉ ႁႂ်ႈသိုၵ်းၵမ်ႈၽွင်ႈၶဝ် ပႅပ်ႉၼႂ်းထိူၼ်ႇ။ ၵမ်ႈၽွင်ႈ ၶိုၼ်ႈမႅပ်းၼိူဝ်တူၼ်ႈမႆႉ၊ ၵမ်ႈၽွင်ႈ မူၵ်းယုမ်ႉဝႆႉသေ ႁၢင်ႈသိုၵ်းပႂ်ႉပူးၵမ်ႇယူႇယဝ်ႉ။ လႆႈႁၼ်မႃႉသိုၵ်းတႆး တူၵ်းၸႂ်ၶုၼ်ႇလႅၼ်ႈပၢႆႈၶဝ်ႈထိူၼ်ႇၵႂႃႇလႄႈ ပူးၵမ်ႇသွၼ်ႇဝႃႈ တပ်ႉတႆး သုမ်းၵၢၼ်ႉလႅၼ်ႈပၢႆႈၵႂႃႇၼႆသေ ဢွၼ်ၵၼ်ႁိုၼ်ႇလုၺ်းၸွမ်းၵမ်းလဵဝ်။ မိူဝ်ႈတပ်ႉပူးၵမ်ႇ ၶဝ်ႈၽႅဝ်ၼႂ်းတူင်ႇယဝ်ႉၼၼ်ႉ သိုၵ်းတႆးဢွၼ်ၵၼ် ပိုတ်းသႂ်ႇမိူဝ်ႈလဵဝ်ၵၼ်ၵမ်းလဵဝ်လႄႈ ပိုၼ်ၵၢင်ႇ ၽူင်ႉတူၵ်းသႂ်ႇတပ်ႉၸၢင်ႉၼၼ်ႉ မိူၼ်မဵတ်ႉၾူၼ် ႁႃႇယႂ်ႇႁႃႇလူင် လုၵ်ႉၵၢင်ႁၢဝ်တူၵ်းမိူဝ်ႈလဵဝ်ၵၼ်ၼၼ်ႉၼႆယဝ်ႉ။ တပ်ႉၸၢင်ႉပူးၵမ်ႇ ဢမ်ႇၶၢမ်ႇလႆႈ လိုဝ်ႈပုင်လႅၼ်ႈပၢႆႈ ၽူင်ႉယၢႆႈၶဝ်ႈထိူၼ်ႇၵႂႃႇ ၵေႃႉႁူးၵေႃႉတၢင်းယဝ်ႉ။ ပွင်ႇလႄႈ သိုၵ်းၼိူဝ်ၸၢင်ႉ ၵွင်ႉမႅၼ်ႈၵိင်ႇမႆႉသေ ပၵ်းၶိတ်းတူၵ်းၵႂႃႇတင်းၼမ်။ ၸိူဝ်းတိူဝ်ႉပိုၼ်ၵၢင်ႇ ယၢတ်ႇတူၵ်းၵေႃႈမီး၊ ၸိူဝ်းတူၵ်းၸႂ်ဢွၵ်ႇပၢႆႈၵေႃႈမီး။ မိူဝ်ႈတိုၵ်ႉတူင်ႉတိုၼ်ႇ သုၵ်ႉယုင်ႈယူႇၼင်ႇၼၼ် ၶုၼ်ယီႈၵႂၢႆးၶမ်းၶဝ် ဢွၼ်ၵၼ်ၵျွၵ်းၶီႇမႃႉ လုၺ်းတိုၵ်းထႅင်ႈ ဢမ်ႇၶၢမ်ႇလႆႈယဝ်ႉလႄႈ သိုၵ်းပူးၵမ်ႇ သုမ်းၵၢၼ်ႉၵႂႃႇ။ သုမ်းၵၢၼ်ႉ ႁၢင်ႈၸႃႉႁၢင်ႈလၢႆၼင်ႇၼၼ်ယဝ်ႉၵေႃႈ ယင်းပႆႇသွင်ႇၵိၼ်။ ပီ 1283 သိုၵ်းပူးၵမ်ႇ ၶိုၼ်ႈတိုၵ်းထိုင်မိူင်းလႃးထႅင်ႈ။ ၶုၼ်ယီႈၵႂၢႆးၶမ်း ဢွၼ်ၸဝ်ႈတၢႆႇလူင် တိုၵ်းတပ်ႉပူးၵမ်ႇ တီႈဝၢၼ်ႈမေႃႇ ၵွင်းၸၢင်ႉ ထႅင်ႈၵမ်းၼိုင်ႈယဝ်ႉ။ သိုၵ်းပွၵ်ႈၼႆႉၵေႃႈ သိုၵ်းပူးၵမ်ႇ သုမ်းၵၢၼ်ႉသေ ၽူင်ႉယၢႆႈလႅၼ်ႈပၢႆႈ မိူဝ်းၶိုၼ်းပူးၵမ်ႇၵမ်းလဵဝ်ယဝ်ႉ။ သုမ်းယႂ်ႇလူင်လၢႆပွၵ်ႈၼႅၼ်ႇလႄႈ ၵူဝ်ႁႄၼႅၼ်ႇသေ ၵူၼ်းမိူင်းပူးၵမ်ႇလၢတ်ႈဝႃႈ ၾၼ်ႁၼ်ပိုၼ်ၵၢင်ႇ ၸပ်းတိူဝ်ႉ ၽီပႂ်ႉၽၵ်းတူမိူင်းၶဝ် လိူတ်ႇႁွႆႉပေႃးလႅင်ၵႂႃႇသဵင်ႈၼႆယဝ်ႉ။ ၼရသီႇႁပတေး ၵူဝ်ၼႅၼ်ႇလႄႈ ႁႂ်ႈၵေႃႇတမ်ႇတိူင်း လွမ်ႉမိူင်း ၸႂ်ႉၵူၼ်ႇယႃႉ ဢဝ်ဢုတ်ႇၵွင်းမူးပူးၵမ်ႇ လႆႈလူႉလႅဝ်ၵႂႃႇ ယွၼ်ႉၼႆ တင်းၼမ်ၼႆယဝ်ႉ။ မိူဝ်ႈတိုၵ်ႉယႃႉၵွင်းမူးယူႇၼၼ်ႉ ၵူဝ်သိုၵ်းမိူင်းတႆး လုၺ်းၸွမ်းထႅင်ႈလႄႈ ဢမ်ႇတၼ်းပႂ်ႉထွမ်ႇၶၢဝ်ႇသင်သေ ၼရသီႇႁပတေး ဢွၵ်ႇပၢႆႈပႅတ်ႈမိူင်းမၼ်းၵႂႃႇယူႇယဝ်ႉ။ ၼရသီႇႁပတေး ပၢႆႈပိုင်ႈလုၵ်ႈၸၢႆးမၼ်း ၵိၼ်မိူင်းတြႃႉ။ ၵျေႃႇသႂႃႇၵေႃႈ တိုၵ်ႉၵူဝ်ထႅင်ႈယူႇလႄႈ သိုပ်ႇပၢႆႈၵႂႃႇၸူးလုၵ်ႈၸၢႆးလူင်မၼ်း ၵိၼ်မိူင်းပတိင်ႇ ဢုၵ်ႉၸၼႃႇယဝ်ႉ။ ၵူဝ်တႆးႁူၵ်းၼႅၼ်ႇသေ ထိုင်တီႈပေႃးလႆႈဢဝ်ဝၢၼ်ႈမိူင်းဝႆႉပႅတ်ႈသေ ဢွၵ်ႇပၢႆႈလႄႈ ၼႂ်းပိုၼ်းပူးၵမ်ႇၼၼ်ႉ ၼရသီႇႁပတေး လႆႈၸိုဝ်ႈ ၶုၼ်ပၢႆႈတႆးႁူၵ်း တယုၵ်ႉယေးမိၼ်းၼႆယဝ်ႉ။ မိူဝ်ႈပၢၼ်ၼၼ်ႉ မိူင်းဢၼ်ဢိုမ်ႈၸမ်ပူးၵမ်ႇသေ ၵႆႉၵပ်းသိုပ်ႇၵၼ်ယူႇၼၼ်ႉ ဢမ်ႇၸႂ်ႈမိူင်းၶႄႇ ပဵၼ်မိူင်းတႆးဢၼ်မီးဝႆႉယူႇၼႂ်းၵႄႈမိူင်းၶႄႇလႄႈမိူင်းပူးၵမ်ႇၼၼ်ႉယဝ်ႉ။ မိူဝ်ႈပီ 649 ၼၼ်ႉ ၶုၼ်တႆးႁူၵ်းမိူင်း ႁူမ်ႈၵၼ်တႄႇတင်ႈမိူင်းလၢၼ်ႉၸဝ်ႈမႃးယဝ်ႉ။ ၵူၼ်းမိူင်းလၢၼ်ႉၸဝ်ႈၼၼ်ႉ ႁွင်ႉဝႃႈတႆးႁူၵ်းၸဝ်ႈသေ လိုၼ်းမႃးသမ်ႉ ယဵၼ်းႁွင်ႉတႆးႁူၵ်းၼႆၵႂႃႇ။ မၢၼ်ႈႁွင်ႉဢမ်ႇၽဵၼ်ႈလႄႈ သမ်ႉႁွင်ႉဝႃႈတယုၵ်ႉၼႆယဝ်ႉ။ ဝၢႆးသေ ၼရသီႇႁပတေႉ ပၢႆႈၵႂႃႇယဝ်ႉ ၽွင်းမိူင်းၸိူဝ်းၵိုတ်းဝႆႉၼၼ်ႉ ၵူဝ်လႆႈႁူပ်ႉၽေးၶဵၼ်ယႂ်ႇလူင်လႄႈ ႁႂ်ႈသြႃႇၸဝ်ႈ တိသဵၵ်ႉၵျီးမထေရ မိူဝ်းမွၵ်ႇလၢတ်ႈယွမ်းသိုၵ်းလႄႈ သိုၵ်းယဝ်ႉၵႂႃႇယူႇယဝ်ႉ။ မိူဝ်ႈလႆႈၶၢဝ်ႇသိုၵ်းယဝ်ႉယဝ်ႉၼႆၼၼ်ႉ ၼရသီႇႁပတေႉ ႁၢင်ႈႁႅၼ်းမိူဝ်းၶိုၼ်းပုၵမ်ႇၵမ်းလဵဝ်ယဝ်ႉ။ ၼၢင်းတိုဝ်းၸုမ်ႈမၼ်း ၽႂႃးၸေႃး ႁၢမ်ႈၵေႃႈဢမ်ႇလႆႈ ဢွၼ်လုမ်းလၢင်းၶီႇႁိူဝ်းၶိုၼ်ႈၸွမ်းမႄႈၼမ်ႉၵဵဝ်သေ ၶိုၼ်ႈမိူဝ်းယဝ်ႉ။ မိူဝ်ႈၶိုၼ်ႈထိုင်ပီႇ သီႇႁသူႇ ဢၼ်ပႅင်းၸင်းၸဵပ်းၸႂ်ၼိူဝ်ဢူႈမၼ်း ၼရသီႇႁပတေႉၼၼ်ႉ ပွႆႇသိုၵ်းလွမ်ႉဝႅတ်ႉႁိူဝ်းဝႆႉၵမ်းလဵဝ် သူင်ႇတၢင်းၵိၼ်သႂ်ႇငူၼ်ႉယဝ်ႉ ၸီႉသင်ႇၸွမ်းဝႃႈ တေလႆႈၵိၼ်ၵမ်းလဵဝ် သင်ဢမ်ႇၵိၼ် တေတႅပ်းတၢႆၼႆယဝ်ႉ။ ၼရသီႇႁပတေႉ ဢမ်ႇယွမ်းၵိၼ်လႄႈ ၽႂႃးၸေႃးလၢတ်ႈဝႃႈ ၸဝ်ႈဢိူၺ်း၊ မိူဝ်ႈလဵဝ်ၼႆႉ ၵူၼ်းသိုၵ်းသီႇႁသူႇ လွမ်ႉႁိူဝ်းၼႆႉဝႆႉမူတ်းယဝ်ႉဢိူဝ်ႈ။ သင်ဝႃႈ ၸဝ်ႈဢမ်ႇၵိၼ် ၶဝ်တေတႅပ်းပႅတ်ႈၸဝ်ႈယဝ်ႉ။ ၶုၼ်ႁေႃၶမ်းၼင်ႇၸဝ်ႈၼႆႉ ၵိုင်ႇတၢႆၼႂ်းဢိူင်ႇလိူတ်ႈယူႇၶႃႈႁႃႉ ၼႆလႄႈ ၼရသီႇႁပတေႉ ထွတ်ႇဢဝ်ၵႂၢင်းသႅင်တီႈမိုဝ်းမၼ်းယဝ်ႉ ယုၵ်ႉသေ ၵိၼ်ၵၢဝ်ႇဝႃႈ ၸူဝ်ႈၵႃႈၵဝ်ပႆႇလႆႈၼိပ်ႉပၢၼ်ႇသေ တိုၵ်ႉတေလႆႈပၼ်ႇယူႇၼႂ်းမိူင်းၶူင်းၵၢင်လူင်ၼႆႉၼၼ်ႉ ၽႅဝ်ႁွတ်ႈၽဝၸၢတ်ႈပၢၼ်လႂ်ၵေႃႈ ယႃႇႁႂ်ႈလႆႈမီးလုၵ်ႈၸၢႆးထႅင်ႈသေၸၢတ်ႈသေပၢၼ်ၼႆယဝ်ႉ။ ယၢတ်ႇၼမ်ႉၸွမ်းယဝ်ႉၵေႃႈ ၵိၼ်တင်းငူၼ်ႉၼၼ်ႉယဝ်ႉ ၼွၼ်းၽေးၵႂႃႇၼိူဝ်ႁိူဝ်းမၼ်း တီႈပီႇၼၼ်ႉယူႇယဝ်ႉ။